မႂ်ႇသုင်ပီႈၼွင်ႉသဵင်ႈၶႃႈ။ မိူဝ်ႈပုၼ်ႉၶႃႈႁဵတ်းဢၢႆႈပမ်ႉပဵၵ်ႇလူင်းပၼ်ပီႈၼွင်ႉၶဝ်ၼႃႇ။ ယဝ်ႉၵေႃႈ မီးတႄႉၵေႃႉလၢႆၵေႃႉၵေႃႈ ၶွမ်းမႅၼ်ႉမႃးဝႆႉဝႃႈ ႁႂ်ႈၶႃႈမႃးယႃႉၼႄ ၼႆၶႃႈဝႃႈၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉဝႃႈ ပမ်ႉပဵၵ်ႇမၼ်း တၢင်းၼႂ်းမၼ်းမီးဢီႈသင်လႄႈ ပိူၼ်ႈတေလႆႈပဵၼ်ဢီႈသင် ပေႃးဝႃႈ ပိူၼ်ႈပဵၼ်ပမ်ႉပဵၵ်ႇၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ မိူဝ်ႈၼႆႉၵေႃႈ ၶႃႈတေမႃးယႃႉၼႄ ပီႈၼွင်ႉၶႃႈၼႃႇ။ မိူဝ်ႈၼႆႉၵေႃႈ လူတ်ႉၵေႃႈ ဢမ်ႇပေႃးမီးၵႃႈႁိုဝ်ၶႃႈ။ တင်းၼမ်ႉမၼ်းၶိူင်ႈၵေႃႈ မႃးမႂ်ႇၶႃႈ ပီႈၼွင်ႉ။ ၼႆႉၶႃႈ ဢူၺ်း ၼမ်ႉမၼ်းၶိူင်ႈလၢႆ သင်ဝႃႈပီႈၼွင်ႉၶဝ်ၶႂ်ႈႁူႉ ၼမ်ႉမၼ်းၶိူင်ႈပဵၼ်လုၼ်ႈလႂ် လုၼ်ႈလႂ်လၢႆ ပိူၼ်ႈၸႂ်ႉၸိူင်ႉႁိုဝ်ၸိူင်ႉႁိုဝ်ၼႆၵေႃႈ ထၢမ်ၶႃႈမႃးလႆႈၶႃႈၼႃႇ ပီႈၼွင်ႉၶႃႈၼႃႇ။ မိူဝ်ႈၼႆႉၵေႃႈ ၶႃႈတေမႃးယႃႉၼႄ ပမ်ႉပဵၵ်ႇပီႈၼွင်ႉၶဝ်ဝႃႈ တၢင်းၼႂ်းၼၼ်ႉ မၼ်းမီးသင်လၢႆလၢႆ ယဝ်ႉၵေႃႈ ပေႃးဝႃႈပိူၼ်ႈပဵၼ်ဢၼ်လႂ်မၼ်းၼႆၶႃႈၼေႃႈ။ မိူဝ်ႈၼႆႉမႃးယႃႉမၼ်းၶႃႈၼႃႇ ပီႈၼွင်ႉၶႃႈ။ မႃးၶႃႈ ၶႂ်ႈယႃႉၼႄပီႈၼွင်ႉၶဝ်။ ဢေႃႈ ၼႆႉၶႃႈ ပီႈၼွင်ႉၶဝ် ၼႆႉပဵၼ်ပမ်ႉပဵၵ်ႇၶႃႈၼႃႇ ပီႈၼွင်ႉၶဝ်ၼႃႇ။ ၼႆႉၶႃႈ ပမ်ႉပဵၵ်ႇ တီႈမိူၼ်ၼႆၶႃႈၼႃႇ။ ၼႃႈတႃၼႆႉ မိူၼ်ၼႆၶႃႈ တီႈတိူမ်းၼမ်ႉမၼ်းပဵၵ်ႇ မီးသၢႆၼႆႉၶႃႈၼႃႇ။ ထႃႈပဵၼ်မၢင်လုၼ်ႈၵေႃႈ တေမီးသၢႆၼႆႉၶႃႈ တေမီးၵႃႈၼႆႉၶႃႈၼႃႇ။ ၵူၺ်းၵႃႈ ဢၼ်ၼႆႉပဵၼ်မီးသၢႆၵႃႈၼႆႉၼႆၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၶိူင်ႈမိုဝ်းတေလႆႈတဵမ်သွင်ဢၼ်ၼႆႉၶႃႈ။ ၼႆႉၶႃႈ တေပဵၼ်ႁွင်ႉၵိမ်း ႁွင်ႉၵိမ်းမိပ်ႇ ၵိမ်းဢႃႇၶႃႈၼႃႇ။ ၼႆႉ မၢင်မဵဝ်းမၼ်းတေမိပ်ႇဢႃႇလႆႈ ဢၼ်ၼႆႉပဵၼ်မိပ်ႇတီႈႁွင်ႉႁုပ်ႈၶဝ်ၼႆႉၶႃႈၼႃႇ။ ၼႆႉ ပၢႆၼႆႉမိူၼ်ၼႆၶႃႈ ပၢႆၼႆႉ လႅမ်လႅမ်မိူၼ်ၼႆၶႃႈၼႃႇ။ ယဝ်ႉၵေႃႈ ၵႂႃႇႁိုဝ်ၵုၼ်း ၼမ်ႇပႃႇ 10 ၶႃႈၼႃႇ။ ၼႆႉၶႃႈ ၼႆႉၶႃႈ မၼ်းတေ ၼႂ်းၼႆႉ မၼ်းတေမီးၵိပ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆႉၶႃႈ မၼ်းတေမီးၵိပ်ႉၼႆႉၶႃႈၼႃႇ။ ဢဝ်ၵိပ်ႉၼၼ်ႉဢွၵ်ႇၵွၼ်ႇၶႃႈၼႃႇ။ ပေႃးဝႃႈမၼ်းတေလႆႈ ဢၢႆႈလုၵ်ႈယၢင်မၼ်း လုၵ်ႈသုပ်ႇမၼ်းတေဢွၵ်ႇမႃးၼႆၶႃႈၼႃႇ။ မႃးၶႃႈ ၶႂ်ႈဢွၵ်ႇၼႆ ပီႈၼွင်ႉၶဝ် မၼ်းတေလႆႈၵူတ်းဢိတ်းၼေႃႈ မိပ်ႇဢိတ်းၶႃႈၼႃႇ တေဢွၵ်ႇယၢပ်ႇဢိတ်းၶႃႈၼႃႇ။ တေၵေႃႈဢွၵ်ႇဢဝ်ၶႃႈ။ ဢႆႈယႃႇ ဢူၺ်း မၼ်းတေၶႂ်ႈဢွၵ်ႇယၢပ်ႇဢိတ်းၶႃႈၼႃႇ။ ၼႆႉ ႁႃယၢင်ႇမႃးၵူတ်းတဵၵ်းဝႆႉၼႆၵေႃႈလႆႈၶႃႈၼႃႇ။ တဵၵ်းၶဝ်ႈၼႆၵေႃႈ မိပ်ႇဢွၵ်ႇၵၼ်ၼႆၶႃႈၼႃႇ။ မၼ်းတေမီးၵိပ်ႉၶႃႈၼႃႇ။ ဢဝ်ၵိပ်ႉဢွၵ်ႇၵေႃႈလႆႈၶႃႈ။ မၼ်းတေဢွၵ်ႇယၢပ်ႇဢိတ်းၼေႃႈ။ ၼႄႈ ဢွၵ်ႇမႃးၶႃႈ။ ၼႆႉ မိူၼ်ၼႆၶႃႈၼႃႇ။ ဢွၵ်ႇမႃးၵေႃႈ ၸၼ်ၶိုၼ်ႈမႃးၼႆၶႃႈ။ ၼႆၶႃႈ။ ဢၼ်ဝႃႈပဵၼ်တင်းၶျုတ်ႉမႃးၼႃႇ ပီႈၼွင်ႉၶႃႈၼႃႇ။ ယႃႇဝႃႈၵွႆၶႃႈၼႃႇ တူဝ်ၼႆႉၶႃႈၼႃႇ။ မၼ်းတေၽိုတ်ႇၽိုတ်ႇၶႃႈၼႃႇ။ ပေႃးမၼ်းဢွၵ်ႇယၢပ်ႇဢိတ်းၶႃႈၼႃႇ။ ပေႃးမၼ်းပဵၼ်ဢၼ်လီၼႆႉ မၼ်းဢွၵ်ႇယၢပ်ႇၶႃႈ ပီႈၼွင်ႉၶႃႈၼႃႇ။ တေဢွၵ်ႇငၢႆႈၶႃႈ။ ၵူၺ်းၵႃႈ ဢၼ်ၼႆႉ တေဢွၵ်ႇယၢပ်ႇဢိတ်းၶႃႈလူး။ လူၺ်ႈ သပရိင်းပိဝ်ဢွၵ်ႇမူတ်းၶႃႈၼႆႉ။ ၶႃႈလူး။ ၼႆႉၶႃႈ မၼ်းတေႁဵတ်းၼႆၶႃႈၼႆႉ ပီႈၼွင်ႉၶႃႈ။ ၼႆႉ သပရိင်း မၼ်းတေမီးသပရိင်း ႁႂ်ႈၶဝ်မီးလုၵ်ႈယၢင်ၶႃႈၼႃႇ။ ၼႆႉ ပီႈၼွင်ႉ ပဵၼ်လုၵ်ႈယၢင်ၼႆႉၶႃႈၼႃႇ။ ၼႆႉ လုၵ်ႈယၢင်ၼႆႉ မၼ်းတေမီး ဢၼ်ၼႆႉမီးလုၵ်ႈယၢင်တူဝ် ဢၼ်ၼႆႉမီးလုၵ်ႈယၢင်တူဝ် သပရိင်းတေသႂ်ႇၼႆႉၼႆၶႃႈၼႃႇ။ ၼႆႉၶႃႈ။ ယဝ်ႉၵေႃႈ မၼ်းတေမီးသွင် မၼ်းတေမီးထႅင်ႈသွင်ၸၼ်ႉၶႃႈၼႃႇ။ ၼႆႉၶႃႈ ပီႈၼွင်ႉၶဝ် ဢၼ်ၼႆႉၵေႃႈ ဢဝ်ပၸႄပိူဝ်း 10 ၶၢႆႉၵၼ်ၼႆၶႃႈၼႃႇ။ ၼႆႉ ၶၢႆႉၵၼ်ၼႆဢွၵ်ႇ မၼ်းတေႁဵတ်းၼႆဢွၵ်ႇၶႃႈၼႃႇ။ မၼ်းတေမီးသွင်ၸၼ်ႉၶႃႈၼႃႇ။ ပၼ်ႇဢွၵ်ႇၶႃႈ။ ႁႃယၢင်ႇတဵၵ်းဝႆႉၵေႃႈလႆႈၶႃႈ။ ပေႃးဝႃႈမၼ်းပဵၼ်သပရိင်းၵူတ်းဝႆႉၶႃႈၼႃႇ တဵၵ်းဝႆႉၵေႃႈပၼ်ႇ မၼ်းတေပၼ်ႇငၢႆႈၶႃႈၼႃႇ ပီႈၼွင်ႉၶႃႈၼႃႇ။ တိၵ်းၼႃႇ ဢၼ်ၼႆႉမၼ်းတေမီး ဝႅၼ်လဵၵ်ႉလဵၵ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆႉ လွင်ႈၼၼ်ႉ ယႃႇပၼ်ႁၢႆၶႃႈၼႃႇ။ ဢေႃႈ ႁဵတ်းဝႆႉ ၵဵပ်းဝႆႉလီလီၶႃႈၼႃႇ။ ဢၼ်ၼႆႉၶႃႈ ၼႆႉၵေႃႈ တွၵ်ႇဢွၵ်ႇမႃးၶႃႈ။ ၼႄႈ ၼႃႈ ဢွၵ်ႇမႃးၶႃႈ။ တင်းမူတ်းမူတ်း မၼ်းတေမီးသီႇဢၼ်ၶႃႈၼႃႇ။ ဢၼ်ၼႆႉ ၼိုင်ႈဢၼ် သွင်ဢၼ် သၢမ်ဢၼ် သီႇဢၼ် တင်းမူတ်း မၼ်းတေမီးသီႇဢၼ်ၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးမၼ်းပဵၼ်ပမ်ႉပဵၵ်ႇၼႆႉ မၼ်းပဵၼ်လုၵ်ႈယၢင်ၼႆႉ မၼ်းပဵၼ်ၼၼ်ႉၼႆၶႃႈၼႃႇ။ ၼႆႉ မၼ်းပဵၼ်တူဝ်ၼႆႉၶႃႈၼႃႇ။ ဢေႃႈ တူၺ်းလီၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်း ဢၼ်ၼႆႉပဵၼ်တူဝ်ၼႂ်းၶႃႈၼႃႇ။ ၼႆႉ တေႁဵတ်းၼႆ ဢၼ်ၼႆႉပဵၼ်တူဝ်တၢင်းၼႂ်း ၸဝ်ႈတူဝ်ၼႆႉပဵၼ်တူဝ်တၢင်းၼွၵ်ႈ ႁဵတ်းၼႆၶႃႈၼႃႇ။ သပရိင်းႁႄ ဢၼ်ပဵၼ်တူဝ်တၢင်းၼွၵ်ႈၼႆႉၼႆၶႃႈ မၼ်းတေယူႇဝႆႉၼႆၶႃႈၼႃႇ။ ၵူၺ်းလုၵ်ႈယၢင်မၼ်းၼႆႉ ဢၼ်ၼႆႉတေဝၢႆႇၶဝ်ႈၶႃႈၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉတေဝၢႆႇၶဝ်ႈတၢင်းလုၵ်ႈသုပ်ႇၼႆႉၼႃႇ။ ဢၼ်ၼႆႉတေဝၢႆႇၶဝ်ႈၵႂႃႇ ၵူၺ်းၵႃႈ ဢၼ်ၼႆႉတေဝၢႆႇဢွၵ်ႇမႃးၶႃႈၼႃႇ။ မၼ်းတေမိူၼ်ၵၼ်ၼႃႇ။ မၼ်းတေဢဝ်လင်တေႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉဝၢႆႇၵႂႃႇမူတ်း ဢၼ်ၼႆႉဝၢႆႇၵႂႃႇၼႃႇ။ ပေႃးမၼ်းပဵၼ်ၼႆႉ မၼ်းပဵၼ်လုၵ်ႈယၢင်ၼႃႇၶႃႈၼႃႇ။ ပိူၼ်ႈဢဝ်ဢွၵ်ႇလုၵ်ႈယၢင်မႃးၵေႃႈ ၵႂႃႇတႅၵ်ႈတူၺ်းဝႃႈ မၼ်းပဵၼ်လုၼ်ႈလႂ်လုၼ်ႈလႂ်ၼႆၶႃႈၼေႃႈ။ မၼ်းတေတႅၵ်ႈၶႃႈၼႃႇၶႃႈ ပီႈၼွင်ႉၶႃႈၼႃႇ။ ဢေႃႈ ၼႆၶႃႈ မိူၼ်ၼႆၶႃႈ ပီႈၼွင်ႉ ဢဝ်ယၢင်ၼႆႉဢွၵ်ႇမႃးၵေႃႈ ဢၼ်ၼႆႉၶႃႈ ပေႃးပိူၼ်ႈပဵၼ်ယဝ်ႉဢႃႈ ၼႆၵေႃႈ ႁဝ်းၵေႃႈသႂ်ႇတွၼ်ႈသၢႆႉၶႃႈၼေႃႈ။ ဝႃႈယၢင်မၼ်းႁိုဝ်ဝႃႈပဵၼ်ယဝ်ႉ ၵမ်းသႂ်ႇၼႆၵေႃႈ ႁဵတ်းၼႆၶႃႈ ပီႈၼွင်ႉၶႃႈ။ ၵမ်းသႂ်ႇၵေႃႈ ဢဝ်ၼႆႉသႂ်ႇၶဝ်ႈၵွၼ်ႇ။ မၼ်းတေမိူၼ်ၵၼ်ၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆႉ မၼ်းတေမိူၼ်ၵၼ် ဢေႃႈ ၼႆႉ ၼႆႉမီးပၢႆ ဢၼ်ၼႆႉမၼ်းမီးပၢႆၶႃႈၼႃႇ။ ဢၼ်မီးပၢႆၼႆႉ ဢဝ်ၼႆႉၶဝ်ႈၵွၼ်ႇၶႃႈၼႃႇ။ ပေႃးဝႃႈၶဝ်ႈပုပ်ႉ သႂ်ႇၶဝ်ႈၵႂႃႇ ယဝ်ႉၵေႃႈ ဢဝ်ယၢင်တဵၵ်းၶဝ်ႈၵႂႃႇၶႃႈၼႃႇ။ ယဝ်ႉၵေႃႈ ဢဝ်ၼႃႈထဝ်ႈသႂ်ႇၼႆၶႃႈၼႃႇ။ ဝႅၼ်ၵေႃႈ ပီႈၼွင်ႉယႃႇပေလိုမ်းၶႃႈၼႃႇ။ ၼႆႉ ဝႅၼ်ၵႃႈၼႆႉၶႃႈၼႃႇ။ ၵူၺ်းၵႃႈ ၶႃႈတေဢမ်ႇႁဵတ်းၼႄပီႈၼွင်ႉၶဝ် ၶႃႈတေဢမ်ႇသႂ်ႇၶႃႈ။ ဢဝ်သႂ်ႇၼႆပုပ်ႉ ယဝ်ႉၵေႃႈ ဢဝ်ၼႆႉသႂ်ႇၶဝ်ႈၵႂႃႇ။ သႂ်ႇၶဝ်ႈပုပ်ႉ ၼႆၵေႃႈ ယဝ်ႉၵေႃႈ ဢဝ်တူဝ်လွၵ်ႉ ၵိပ်ႉလွၵ်ႉၶဝ်ႈတူၺ်းၼႃႇ။ ယဝ်ႉၵေႃႈ သႂ်ႇၶဝ်ႈၵႂႃႇၵေႃႈ ယဝ်ႉၶႃႈ ပီႈၼွင်ႉၶႃႈၼႃႇ။ ပေႃးဝႃႈပဵၼ်ၼႆၵေႃႈ မၼ်းယၢပ်ႇၶႃႈ။ ဢဝ်ယၢင်ဢွၵ်ႇႁႂ်ႈၵေႃႈ ဢဝ်ၼၼ်ႉဢွၵ်ႇ ပဵၼ်ႇၸိူင်ႉၼႆၶႃႈ။ မၼ်းၵေႃႈဢမ်ႇယၢပ်ႇဢၼ်ၶႃႈ ပီႈၼွင်ႉၶႃႈၼႃႈ။ ၵူၺ်းၵႃႈ ယၢင်ႇလုၵ်ႈယၢင်ၵေႃႈ ႁႂ်ႈမၼ်းမႅၼ်ႈသၢႆႉ ႁႂ်ႈမၼ်းမႅၼ်ႈၶွင်မၼ်းၶိုၼ်းၶႃႈၼေႃႈ။ ပေႃးဝႃႈ ပေႃးဢမ်ႇမႅၼ်ႈၶွင်မၼ်းၶိုၼ်းၼႆ မၼ်းတေ ပၢမ်ႉႁဝ်းဢမ်ႇၶိုၼ်ႈၼႆ ယဝ်ႉၵေႃႈ မၼ်းတေႁဵတ်းႁႂ်ႈ ပလိၵ်ႈႁဝ်းၸူမ်ၼႆ မၼ်းမီးၵဵဝ်ႇၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈၶႃႈ ၶွပ်ႈၸႂ်ၼႃႈ ပီႈၼွင်ႉၶႃႈ။ ပေႃးဝႃႈ ပီႈၼွင်ႉၶဝ် ၶႂ်ႈႁူႉသင်ၼႆၵေႃႈ တွင်ႈတၵ်ႉထၢမ်ၶႃႈမႃးလႆႈၶႃႈ။ မႂ်ႇသုင်ၶႃႈ။